မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၼွင်ႉဢွမ်ႇတေမႃးသွၼ်လွင်ႈလႆႈ သင်ႇသိၼ်ၶႃႉၼႂ်းဢွၼ်ႊလၢႆႊ လၢႆးသႂ်ႇတီႈယူႇၶွင်ႁဝ်းၼႆၶႃႈၼႃႇ။ ပေႃးဝႃႈပိူၼ်ႈပၵ်းမုတ်ႉတၵႃႉယဝ်ႉ ႁဝ်းတေႁဵတ်းၸိူင်ႉႁိုဝ်ၵႂႃႇသိုဝ်ႉၼႆၶႃႈၼႃႇ။ ဢူဝ်ႇၶေႇ ႁဝ်းမႃးတူၺ်းၸွမ်းၵၼ်ၶလိပ်ႉၼႆႉၶႃႈၼႃႇ။ ၼွင်ႉဢွမ်ႇတေမႃးသွၼ် လွင်ႈလၢႆးၽိူမ်ႉသိၼ်ၶႃႉဝႆႉၼႂ်းသွင်းႁဝ်းႁေ ယဝ်ႉၵေႃႈ လွင်ႈလၢႆးသင်ႇသိုဝ်ႉ လွင်ႈလၢႆးသႂ်ႇတီႈယူႇ ၸိူဝ်းၼႆႉ ၼွင်ႉဢွမ်ႇတေသွၼ်ပၼ်မူတ်းၶႃႈၼႃႇ။ ဢူဝ်ႇၶေႇ ႁဝ်းမႃးတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ပေႃးဢူၺ်းၵေႃႉၶဝ်ႁၼ်ပိူၼ်ႈပၵ်းမုတ်ႉတၵႃႉႁဵတ်းၼႆ ၸွင်ႇၸႂ်ႈၶႃႈ ၵေႃႈတဵၵ်းၶဝ်ႈမႃးၶႃႈၼႃႇ။ ယဝ်ႉၵေႃႈတဵၵ်းၶႆႇတီႈသိၼ်ၶႃႉထႅင်ႈၵမ်းၼိုင်ႈၶႃႈ။ ယဝ်ႉၵေႃႈ ပေႃးႁဝ်းၶႂ်ႈသိုဝ်ႉလၢႆလၢႆၽိုၼ် လၢႆလၢႆတူဝ်ၼႆၵေႃႈ တဵၵ်းတီႈၽိူမ်ႉလူင်းလူတ်ႉၶဵၼ်ၼႆၶႃႈၼႃႇ။ ၵူတ်းတီႈၼႆႈၶႃႈၼႃႇ။ ႁဝ်းၵေႃႈမႃးလိူၵ်ႈသီမၼ်းၶႃႈၼႃႇ၊ လိူၵ်ႈသီ လိူၵ်ႈသၢႆႉ လႄႈၵေႃႈ တဵၵ်းတီႈၽိူမ်ႉလူင်းလူတ်ႉၶဵၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်သၢႆႉမၼ်းၼႆၶႃႈၼႃႇ။ ႁဝ်းဢဝ်သၢႆႉႁၢင်ႈၼႆၵေႃႈ ယဝ်ႉၵေႃႈမႃးၵူတ်းတီႈၽိူမ်ႉၶႃႈ။ ဢၼ်ၼႆႉမၼ်းတေၵႂႃႇၵဵပ်းဝႆႉၼႂ်းလူတ်ႉၶဵၼ်ၶွင်ႁဝ်းယဝ်ႉၶႃႈၼႃႇ။ ၸွင်ႇႁၼ်တၢင်းၼိူဝ်ၼႆၶႃႈ။ ပေႃးႁဝ်းၶႂ်ႈလႆႈထႅင်ႈတူဝ်ၼိုင်ႈၼႆၵေႃႈ ႁဝ်းၵေႃႈမႃးၽိူမ်ႉထႅင်ႈၶႃႈၼႃႇ။ သူမ်မုတ်ႉဝႃႈ ၼွင်ႉဢွမ်ႇဢဝ်သီၾႃႉ ယဝ်ႉၵေႃႈ သၢႆႉဢူၵ်း 32 ၼႆၶႃႈၼႃႇ၊ ၵေႃႈမႃးၽိူမ်ႉထႅင်ႈၵမ်းၼိုင်ႈၶႃႈ။ ပေႃးဝႃႈၼေႃႈ ႁဝ်းၶႂ်ႈလႆႈသွင်တူဝ် သွင်သီ သွင်သၢႆႉၼႆၶႃႈၼႃႇ။ ဢၼ်ၼႆႉမၼ်းၵေႃႈတေၵႂႃႇယူႇၼႂ်းလူတ်ႉၶဵၼ် ဢၼ်ၼႆႉယဝ်ႉၶႃႈၼႃႇ။ ၵမ်းၼႆႉႁဝ်းမႃးၵူတ်းတူၺ်းတီႈလူတ်ႉၶဵၼ်ၼႆၶႃႈၼႃႇ၊ ၵမ်းၼႆႉႁဝ်းတေသင်ႇသိုဝ်ႉယဝ်ႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ၵေႃႈသွင်ၽိုၼ်တီႈဢၼ်ႁဝ်းၽိူမ်ႉမႃးဝႆႉမိူဝ်ႈၵႆႈ မၼ်းၵေႃႈတေမီးယူႇၵႃႈၼႆႉၶႃႈၼႃႇ။ ပေႃးဝႃႈႁဝ်းဢမ်ႇၶႂ်ႈလႆႈဢီႈသီၾႃႉၼႆၼႆၵေႃႈ ႁဝ်းၵေႃႈ ၵူတ်း ယႃႇႁႂ်ႈမၼ်း ၵူတ်းပႅတ်ႈၶႃႈၼႃႇ။ ပေႃးဝႃႈႁဝ်းတေသိုဝ်ႉၼႆၵေႃႈ ၵူတ်းႁႂ်ႈမၼ်းထုၵ်ႇသီလႅင်လႅင်ၼၼ်ႉ ၸွင်ႇႁၼ်ၶႃႈ။ ပေႃးႁဝ်းတေသိုဝ်ႉၼႆၵေႃႈ သိုဝ်ႉၵႃႈၼႆႉၶႃႈၼႃႇ။ သူမ်မုတ်ႉဝႃႈ ႁဝ်းဢဝ်ၽိုၼ်ၼိုင်ႈၼႆၶႃႈၼႃႇ ၵေႃႈၸမ်ၼူၼ်ႇငိုၼ်းမၼ်းၵေႃႈ တေၼႄဝႆႉၼႆၶႃႈၼႃႇ 86 ဝၢတ်ႇၼႆၶႃႈၼႃႇ။ ပေႃးဝႃႈႁဝ်းၶႂ်ႈသိုဝ်ႉတင်းမူတ်း တီႈႁဝ်းၽိူမ်ႉဝႆႉၼႂ်းလူတ်ႉႁဝ်းၼႆၵေႃႈ တဵၵ်းထုၵ်ႇတင်းမူတ်းၶႃႈၼႃႇ။ ယဝ်ႉၵေႃႈမႃးလိူၵ်ႈသင်ႇသိုဝ်ႉတီႈၼႆႈၶႃႈၼႃႇ။ ယဝ်ႉၵေႃႈတင်းမူတ်းၵေႃႈ တေမႅၼ်ႈယူႇ 290 ဝၢတ်ႇၼႆၶႃႈၼႃႇ သၢမ်မဵဝ်း။ ပေႃးဝႃႈႁဝ်းၵူတ်းသင်ႇသိုဝ်ႉၼႆၵေႃႈ မၼ်းတေမႃးၼႃႈၼႆႉၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈမႃးတူၺ်းၸမ်ၼူၼ်ႇမၼ်း ငိုၼ်းမၼ်းၶႃႈၼႃႇ ဝႃႈတင်းမူတ်းမႅၼ်ႈၵႃႈႁိုဝ်ၼႆၶႃႈၼႃႇ။ ဢၼ်ၼႆႉ ၼွင်ႉဢွမ်ႇမႅၼ်ႈယူႇ 290 ဝၢတ်ႇၶႃႈၼႃႇ။ ၼွင်ႉဢွမ်ႇတေလႆႈသူၼ်ႇလူတ်း 72 ဝၢတ်ႇၶႃႈၼႃႇ တီႈဢၼ်လႅင်လႅင်ၼၼ်ႉၶႃႈၼႃႇ။ ဢၼ်ၼႆႉ သိၼ်ၶႃႉတီႈႁဝ်းသိုဝ်ႉၶႃႈၼႃႇ မၼ်းတေပဵၼ်ဝႆႉ 2 လၢၼ်ႉၼႆၶႃႈၼႃႇ။ ဢၼ်ၼႆႉသမ်ႉတေပဵၼ်တီႈၵဵပ်းငိုၼ်းမၼ်းၶႃႈၼႃႇ။ မၼ်းတေမီးပၢႆတၢင်းဢေႃႈ တႄႇဝႃႈပၢႆတၢင်းၼွင်ႉဢွမ်ႇမူတ်းပႅတ်ႈၼႆၶႃႈၼႃႇ။ ပေႃးဝႃႈ ဢူၺ်းၵေႃႉၶဝ်သင်ႇသိုဝ်ႉၼႆၵေႃႈ မၼ်းတေမီးပၢႆတၢင်း ႁဝ်းၵေႃႈမႃးၵူတ်းထုၵ်ႇဝႆႉၶႃႈၼႃႇ။ ၵူတ်းထုၵ်ႇၵဵပ်းငိုၼ်းပၢႆတၢင်းၼႆၵေႃႈလႆႈၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်ၸမ်ၼူၼ်ႇငိုၼ်းတင်းမူတ်းၼႆၶႃႈၼႃႇ။ ၼွင်ႉဢွမ်ႇၵႃႈၸတ်းသူင်ႇ 72 ဝၢတ်ႇ တႄႇဝႃႈၼွင်ႉဢွမ်ႇလႆႈသူၼ်ႇလူတ်းၼႆၶႃႈၼႃႇ။ ဢၼ်ၼႆႉတၢင်းၼိူဝ်ၼႆႉသမ်ႉတေပဵၼ်တီႈယူႇမၼ်းၼႆၶႃႈၼႃႇ။ ဢၼ်ၼႆႉၼွင်ႉဢွမ်ႇသႂ်ႇဝႆႉ မၼ်းၵေႃႈတေပဵၼ်ၸိူင်ႉၼႆၶႃႈၼႃႇ။ တႄႇဝႃႈႁဝ်းသႃမၢတ်ႈပိၼ်ႇလႆႈ ၶႂ်ႈသႂ်ႇတီႈယူႇလၢႆလၢႆဢၼ်ၵေႃႈလႆႈၸိူင်ႉၼၼ်ၶႃႈၼႃႇ။ ႁဝ်းၵေႃႈမႃးတဵၵ်းၶဝ်ႈၶႃႈၼႃႇ။ ပေႃးဝႃႈႁဝ်းၶႂ်ႈပိၼ်ႇတီႈယူႇၼႆၶႃႈၼႃႇ ယဝ်ႉၵေႃႈၶႂ်ႈၽိူမ်ႉတီႈယူႇမႂ်ႇၵေႃႈလႆႈၼႆၶႃႈၼႃႇ။ ၵေႃႈ ဢူၺ်းၵေႃႉၶဝ်သင်ၵေႇတူၺ်းတၢင်းၼိူဝ်ၼႆၶႃႈၼႃႇ တီႈဢပွင်းၼႆၶႃႈၼႃႇ ၽိူမ်ႉတီႈယူႇၼႆၶႃႈၼႃႇ။ ႁဝ်းသႃမၢတ်ႈၽိူမ်ႉတီႈယူႇလၢႆလၢႆဢၼ်လႆႈၼႆၶႃႈၼႃႇ။ ၵူတ်းၶဝ်ႈမႃးတီႈၼႆႈၶႃႈ။ ဢၼ်ၼႆႉၵေႃႈ မၼ်းတေႁႂ်ႈႁဝ်းသႂ်ႇ ဢၼ်တၢင်းၼိူဝ်သုတ်းၼႆႉ တေပဵၼ်ၸိုဝ်ႈႁဝ်းၼႆၶႃႈၼႃႇ။ ယဝ်ႉၵေႃႈ ဢၼ်ထီႉသွင် သမ်ႉပဵၼ်မၢႆၽူင်းၶွင်ႁဝ်းၶႃႈ။ ဢၼ်ထီႉသၢမ်ၵေႃႈ တေပဵၼ်မိူင်းၶႃႈၼႃႇ၊ မိူင်းတီႈႁဝ်းသင်ႇသိုဝ်ႉၶွင်ၼၼ်ႉၶႃႈၼႃႇ၊ ပရထဵတ်ႈထႆးၼႆၵေႃႈ သႂ်ႇဝႆႉၶႃႈၼႃႇ။ ဢၼ်ၼႆႉ တႄႇဝႃႈ ၶဝ်လိူၵ်ႈဝႆႉပၼ်ႁဝ်းၶႃႈၼႃႇ၊ ႁဝ်းဢမ်ႇတွင်ႈလိူၵ်ႈၶႃႈ၊ ပေႃးဝႃႈမၼ်းပဵၼ်ပရထဵတ်ႈထႆးၼႆၶႃႈၼႃႇ။ တေႃႇမႃးၵေႃႈ တေပဵၼ်သႂ်ႇတီႈယူႇၼႆၶႃႈၼႃႇ။ တီႈထႅဝ်တီႈၼႆႈ သႂ်ႇတီႈယူႇႁဝ်းမူတ်းမူတ်းၼႆၶႃႈၼႃႇ၊ တီႈသင်ၸိူဝ်ႉဝႃႈ ႁဝ်းယူႇၵႃႈလႂ်ၼႆၵေႃႈ ႁဝ်းၵေႃႈသႂ်ႇမူတ်းၶႃႈၼႃႇ။ ဢၼ်ၼႆႉ ၼွင်ႉဢွမ်ႇသႂ်ႇတီႈယူႇလဵပ်ႈလွႆးၶႃႈၼႃႇ၊ ၵမ်းၼႆႉ မႃးလိူၵ်ႈ ၸင်ႇဝတ်ႇ ၵုင်းထဵပ်ႈ ၼႆၶႃႈၼႃႇ။ ယဝ်ႉၵေႃႈ ဢႅင်ႇယၢဝ်းၵေႃႈ ဢမ်ႇႁူႉၼေႃႈ၊ ႁဝ်းၵေႃႈမႃးၵူတ်းႁႂ်ႈၵၼ်ၼႆ ဢူၺ်းၵေႃႉၶဝ်တူၺ်းၶႃႈၼႃႇ။ ၼွင်ႉဢွမ်ႇၵေႃႈ ဢမ်ႇၵဵင်ႇလိၵ်ႈထႆးၵေႃႈၶႃႈၼႃႇ။ ဢၼ်ၼႆႉၶႃႈၼႃႇ တၢင်းတႂ်ႈတီႈႁဝ်းသႂ်ႇလႄႈ တီႈႁဝ်းမႃးလိူၵ်ႈတၢင်းၼိူဝ်ၼႆႉ ႁႂ်ႈမၼ်းမိူၼ်ၵၼ်ၼႆၶႃႈၼႃႇ။ ရႁတ်ႉဝႆႉသၼီး လႄႈၵေႃႈ ၶဵတ်ႇ လႄႈၵေႃႈ ၸင်ႇဝတ်ႇမၼ်းၼႆၶႃႈၼႃႇ။ ၸိုဝ်ႈတၢင်းၼိူဝ်ၼႆႉတႄႉ ၼွင်ႉဢွမ်ႇတေဢမ်ႇသႂ်ႇၼႄၶႃႈၼႃႇ၊ ဢူၺ်းၵေႃႉၶဝ်ၵေႃႈ ၼႃႈၸႂ်မေႃၶႃႈၼႃႇ။ ပေႃးဝႃႈႁဝ်းသႂ်ႇၸိူဝ်းၼႆႉၶူပ်းယဝ်ႉၼႆၵေႃႈ လဵပ်ႈလွႆးၶႃႈၼႃႇ။ ဢၼ်တၢင်းတႂ်ႈၼႆႉ ႁဝ်းဢမ်ႇလူဝ်ႇသႂ်ႇဢီႈသင်ၶႃႈၼႃႇ၊ တီႈဢၼ်ဝၢင်းဝၢင်းၼႆႉၼႃႇ ၵေႃႈပွႆႇမၼ်းဝၢင်းယူႇႁဵတ်းၼၼ်ၼႆၶႃႈၼႃႇ။ ပေႃးဝႃႈႁဝ်းသႂ်ႇၸိုဝ်ႈတီႈယူႇ မၢႆၽူင်းႁဝ်းလဵပ်ႈလွႆးယဝ်ႉၵေႃႈ မႃးၵူတ်းမၼ်းထိုၵ်းတၢင်းတႂ်ႈၼႆၶႃႈၼႃႇ။ ဢၼ်ၼႆႉၶႃႈ ၵူတ်းမၼ်းထိုၵ်းၼႆၶႃႈၼႃႇ။ ဢၼ်ၼႆႉ ၼွင်ႉဢွမ်ႇတေဢမ်ႇၵူတ်းမၼ်းထိုၵ်းဢႃႈၶႃႈၼႃႇ၊ တႄႇဝႃႈ မၼ်းၵေႃႈ ပေႃးဝႃႈႁဝ်းၵူတ်းမၼ်းထိုၵ်း မၼ်းၵေႃႈတေဢွၵ်ႇမႃးၼႃႈၼႆႉ မၼ်းၵေႃႈတေမႃးယူႇၼႃႈၼႆႉၵူၺ်းၶႃႈၼႃႇ။ ပေႃးဝႃႈႁဝ်းၶႂ်ႈလိူၵ်ႈတီႈယူႇဢၼ်လႂ်ၼႆၵေႃႈ ႁဝ်းၵေႃႈၵူတ်းဢၼ်ၼၼ်ႉၼႆၶႃႈၼႃႇ။ တီႈယူႇႁဝ်းထုၵ်ႇႁႃႉ ဢမ်ႇထုၵ်ႇႁႃႉၼႆၵေႃႈ ႁဝ်းတေမႃးသဵၵ်ႉတူၺ်းတၢင်းၼိူဝ်ၼႆၶႃႈၼႃႇ၊ ၵေႃႈတေမႃးယူႇတၢင်းၼိူဝ်ၼႆၶႃႈ။ ၵေႃႈသင်ႇသိုဝ်ႉလႄႈၶႃႈၼႃႇ၊ ပေႃးဝႃႈႁဵတ်းသႂ်ႇတီႈယူႇလဵပ်ႈလွႆးယဝ်ႉၼႆၵေႃႈ ထမ်းၵၢၼ်သင်ႇသိုဝ်ႉလႆႈယဝ်ႉၶႃႈ။ ၵေႃႈငၢႆႈငၢႆႈၵူၺ်းၶႃႈၼႃႇ လွၵ်းလၢႆးၵၢၼ်သင်ႇသိုဝ်ႉၼႆၶႃႈၼႃႇ။ ၽႂ်ဢမ်ႇပွင်ႇၸႂ်ၼႆၵေႃႈ သႃမၢတ်ႈၶွမ်းမႅၼ်ႉထၢမ်ၼွင်ႉဢွမ်လႆႈ တၢင်းတႂ်ႈၼႆႉၼႆၶႃႈၼႃႇ။ ဢူၺ်းၵေႃႉၶဝ် ၸၢမ်းၵႂႃႇႁဵတ်းတူၺ်းၶႃႈ ငၢႆႈငၢႆႈၵူၺ်းၶႃႈၼႃႇ။ ၶႃႈ မႂ်ႇသုင်ၶႃႈ။